တေယွင်ႈသွမ်းပီႈႁဝ်း ၽၢတ်ႇယၢၼ်ၵၼ်ၼေႃႈ။ ၶမ်းပီႈၸဝ်ႈ ပေႃးသူပီႈမိူဝ်းၶဝ်ႈထၢၼ်ႈၼႃႈသိုၵ်း ပႆတိုၵ်းဝၢၼ်ႈမိူင်း ၵူႈတၢင်းၵူႈတၢင်း ဝႃႈၼႆၵေႃႈလီၶႃႈယဝ်ႉပီႈ။ သႅင်ၵေႃႈပဵၼ်ၼွင်ႉယိင်း ယိင်းယၢင်းပီႈ တေသမ်ႉလွမ်ပႆလွမ်သူတွင်းၵူႈဝၼ်း ထၢၼ်ႈၼႃႈမိူင်းပီႈ တၼ်းၼႃႈၶိုၼ်ႈ ဝႆႈႁႃၼၢင်းၼႃႈႁႃၼၢင်း။ ၼႆႉၼႆႉ တူၺ်းၵႂႃႇၼေႃႈ ပီႈၸဝ်ႈ တွၼ်ႈတႃႇပီႈ တေသႅင်ၸိင်ႇယိင်းဝႃႈၼေႃႈ မူႇ မိူဝ်ႈၼႆႉ တွၼ်ႈတႃႇၼေႃႈ ဢိတ်းတေၸႃႉ လူႇယွင်ႈဢႃႇယၼ်ႇ ပေႃးဝႃႈ တေဢဝ်ၼွၼ်း သွင်ၽႃႇယုၵ်ႉၽၢၼ်ဝၢၼ် ႁဝ်းၵေႃႈ ၸႂ်ၼႆႉ မၼ်းသုၵ်ႉဝႃႈသုၵ်ႉဢႃႈပီႈ လွမ်ယဝ်ႉတူၺ်း ၼႃႈဝၢၼ်ႈၼႃႈမိူင်း ငိုပ်ႈၵုမ်ႇလၢႆတၢင်း။ ပေႃးဝႃႈ သူပီႈတိၼ်ယုၵ်ႉဝၢင်း ယုၵ်ႉဝၢင်းယၢင်ႇသႃႇ ပီႈၼေႃႈ ၽွင်းမိူဝ်ႈသူၶိုၼ်ႈလူတ်ႉ ၶိုၼ်ႈၵႃးၵေႃႈလီယဝ်ႉ ၸိုင်ႁႂ်ႈသူပီႈပေႃးလွတ်ႈၽေး ၵူႈၼမ်ႉၵူႈၼီႈ တီႈၸွမ်းသဵၼ်ႈတၢင်းဢႃႇၵႃႇ မင်ႇၵလႃႇ ပၼ်ပီႈႁဵတ်းၼႃႈၵၢၼ်ဝၢၼ်ႈမိူင်း ဢွၼ်ၸဵဝ်းလႆႈၵွၼ်ႇ ၶေႃၶႃႈၼႃႈ ၶႃႈၼႃႈ။ ၼႆႉၼႆႉ တူၺ်းၵွၼ်ႇလူး ပီႈၸဝ်ႈ ၼႆႉတေပွၼ်ႈ ၼႆႉပဵၼ်ၵႃႈတၢင်းၵႃႈတီႈ တႃႇၼႃႈႁိူၼ်းၼႃႈယေး ထုင်ႉမိူင်း ပိူၼ်ႈသိၶျႃႉသိၶျႃႉ မိူဝ်ႈၼႆႉ သႅင်ၸိင်ႇၼွင်ႉ ဢၼ်ပီႈတေသူးတွင်း မင်ႇၵလႃႇ ပၼ်ၵူႈၵမ်းၵူႈၵမ်း ႁႂ်ႈပေႃးလွတ်ႈၽေး ၵူႈၼမ်ႉၵူႈၼီႈ ပီႈၵႃႈငၢႆႈမႃးလီၼေႃႈ။ ဝႆႉပီႈၸဝ်ႈ ဢၼ်တွၼ်ႈသႅင်ၼွင်ႉယိင်း ၼိင်ႈယွင်ႈပႆမွင်း ပီႈႁဝ်းၼႆႉ ဢဝ်ပီႈၸဝ်ႈတီႈၸွမ်း တၢမ်လွႆႁႃႈတွၼ်း မိူဝ်ႈလႂ်ၵေႃႈ ႁိုဝ်မူၼ်ႈ လွမ်ဢူၼ်ႈၸွမ်းသဵၼ်ႈတၢင်း ပီႈႁဝ်းၵူႈၵမ်း ၼမ်ႉတႃယွႆႈယမ် မီးတီႈတေၵိုတ်းၼႃႇ ပီႈတေၵိုတ်း။ ၼႆႉၼႆႉ ပီႈၸဝ်ႈၼႆႉ တေသမ်ႉဝႃႈ ဝၼ်းၼိုင်ႈ ၸဝ်ႈၸဝ်ႈၸိုၼ်ႈ ႁႂ်ႈပီႈၸဝ်ႈၶိုၼ်ႈၼႂ်းပွင်ဝႃႈ မိူဝ်ႈၼႆႉ သႅင်ၶွင်ယိင်းၸိုင် ယိင်းဢွၼ်ႇၶႃႈ မွၵ်ႇဢႃႇၶႆႈတီႈၼႆႈ ၸွမ်းလူၺ်ႈၸူးပီႈႁဝ်းၶႃႈ ထၢၼ်ႈၼႃႈၵၢၼ်ၵူႈၵမ်း ၵူႈၵမ်း တေယွၼ်းႁွင်ႉၵႂႃႇ မၢၵ်ႇၶုၼ်ပီႈႁဵတ်းသိုၵ်း။ ၶမ်းပီႈႁဝ်းၶႃႈၸဝ်ႈ ယၢမ်းမိူဝ်ႈတိုၵ်း ၼႃႈသိုၵ်းတႅၼ်းယၢၼ်သူ ယူႇလႆႈၵေႃႈလီယဝ်ႉ ၶမ်းၸိုင် ႁႂ်ႈပေႃးလွတ်ႈၽေး ၵူႈၼမ်ႉၵူႈၼီႈ ႁႂ်ႈသႃႇယႃႇ ၵႂႃႇလႆႈၵေႃႈၼေႃႈ လွတ်ႈၽေး တဵမ်မိူဝ်းၸႂ်ယၢင်ႈသႂ်ပႆ တဵမ်မိူဝ်းၸႂ်ယၢင်ႈသႂ်ပႆ ၼၼ်ႉၼႃႇ ၼၼ်ႉၼႃႇၼေႃႈ။ ၼႆႉၼႆႉ တူၺ်းၵွၼ်ႇလူး ပီႈၸဝ်ႈမႃးပွင်ႇ ၼွင်ႉဢၼ်ပီႈငွၵ်ႈငွၵ်ႈတူၺ်း ဢဝ်ဝႆႉသီႇၽၢႆႇၼႃႈမိူင်း ၸဝ်ႈႁဝ်းၵေႃႈဢမ်ႇပၢင်ႇ သူၸွမ်းပိူဝ်ႈႁဝ်းမုင်ႈတၢင်း ပီႈၸၢႆးသၢင်ႇ တူၺ်းၼႃႈမိူင်း ၸိုင်ႈသၢင်ႇပေႃးငဝ်ႈၼေႃႈ။ ၶႄႇဝလႃႇၵေႃႈ သူပီႈပူႇလႆႈဢဝ်လုၵ်ႈမေး ပီႈပဵၼ်ၼႃႈႁိူၼ်းၼႃႈယေး ပဵၼ်ႁဝ်းၼေႃႈႁူႉႁူႉ မၢင်ပွၵ်ႈ ပေႃးဝူၼ်ႉၸႂ်လူႉ ပဵၼ်ပွၵ်ႈလွမ်ငွၵ်ႈတၢင်း ၽၢႆႇၸၢႆးပီႈတေၸႂ်ႈ ႁဝ်းၼွင်ႉလွမ်ငွၵ်ႈတၢင်း ၽၢႆႇၸၢႆးပီႈတေၸႂ်ႈ။ ၼႆႉၼႆႉ ပီႈၸဝ်ႈၼႃႈတီႈၵေႃႈ ယူႇတီႈႁူႉတီႈၵႃႈဢမ်ႇသႃႇ တွၼ်ႈတႃႇပီႈဢူဝ်းၵႃႇ တေႇဝလႃႇၵေႃႈ လႆႈပျေႃႇမူၼ်ႈ ၸဝ်ႈဢၼ်ပီႈဢဝ်ၵူႈဝၼ်းၵူႈဝၼ်း တီႈဢမ်ႇမႃးဢူၼ်ႈယူႇၼေႃႈ။ မိူၼ်ၼင်ႇၼွင်ႉယိင်းပီႈႁၢင်ႈ တီႈၸႂ်ၼႆႉ မၼ်းလိူတ်ႇမၼ်းမႆႈ မိူၼ်ၼႃႈၽႆး။ ဢူၺ်း ပီႈၼေႃႈၼေႃႈ ၵွပ်ႈမႃးႁဝ်းၼႆႉ ပဵၼ်လုၵ်ႈငႃးတႆး ပီႈ ပီႈႁဝ်းၵေႃႈပဵၼ်လုၵ်ႈတႆး လႆႈထမ်းၼႃႈသိုၵ်း လႆႈတိုၵ်းၵူႈလၢႆး ၸႃႉၵၼ်ၽူႈၸၢႆး ပီႈၶမ်းယၢပ်ႇ ႁပ်ႉၵၢၼ်ဝၢၼ်ႈမိူင်း ၵေႃႈၸိုင်ႁႂ်ႈပေႃႈလႄႈၸဝ်ႈဢွင်ႇ ဢၼ်ၼႆႉၼွင်ႉမွင် ထႃႈသူပီႈတေႁွတ်ႈမႃးထိုင် မွင်ပႂ်ႉသူပီႈပေႃးႁိုင်ယဝ်ႉဢေႃႈ ယဝ်ႉဢေႃႈ။ ၼွင်ႉပႂ်ႉမွင်းပီႈၼႆႉ မီးၶၢဝ်းတၢင်းလၢႆပီလၢႆလိူၼ်ၶႃႈ။ ၼႆႉ ပီႈၸဝ်ႈပွၼ်ႇ ပီႈတေမႃးၵေႃႈ ႁႂ်ႈပီႈၵဝ်ၸဵဝ်းမႃးၶႃႈၼႃႈ။ ၵွပ်ႈပိူဝ်ႈဝႃႈ ၼွင်ႉလႆႈမွင်းသူ ဢလႃးသူတွၼ်း ယၢမ်းၵိၼ်ယၢမ်းၼွၼ်းၵေႃႈ ႁဝ်းၼွင်ႉဢမ်ႇမႃးသႃႇ။ မိူဝ်ႈၼႆႉၸဝ်ႈ ၼွင်ႉယိုဝ်းပီႈမွင်း ထူဝ်ႈၼႃႈၼႃႈ ပေႃးတၼ်းယေႃးၵႃႇမႃး တိုၵ်ႉၺႃးႁၢင်ႈၺႃးတူဝ်ၼေႃႈ။ ဢူၺ်း ပီႈႁဝ်းၶဝ်ၸဝ်ႈ ဝၼ်းမိူဝ်ႈလႂ်ၵေႃႈ သႅင်ၼွင်ႉယိင်း ၼႅင်ႈယွင်ႈပီႈႁဝ်းမုင်ႈတၢင်း ယွတ်ႈယၢင်ႈပီႈတေၶဝ်ႈၸႂ် ၶမ်ႈလႅင်း ၶမ်ႈလႅင်းၵေႃႈ ၼွမ်းႁၼ်ပီႈႁဝ်းမႃး။ ၼႆႉ ပီႈပွၼ်ႉၼွင်ႉ ပီႈတေမွင်းၼႃႇ မွင်းယူႇၵူႈၶိင်ႇ ၸဝ်ႈသႅၼ်သိင်ႇၼွင်ႉဢမ်ႇမူၼ်ႈ မိူဝ်ႈၼႆႉ ဢွၼ်ဝႃႈ ဢွၼ်သႅၼ်သိင်ႇၼွင်ႉဢမ်ႇပျေႃႇ သေႃးႁေႃးတီႈၼႃႈၼေႃႈ။ မိူဝ်ႈၼင်ႇၼႆ ၵႄႈဢွင်ႇဢၢပ်ႇတီႈၼမ်ႉတူၵ်းငႃး ယွတ်ႈတႃၼွင်ႉယိင်းမႃး။ ၶမ်ႈၼႃႈ ပီႈႁဝ်းၶႃႈၸဝ်ႈ သႅင်ၼွင်ႉယိင်းပီႈႁဝ်း ပႂ်ႉမွင်းပီႈႁဝ်းၼႆႉၼေႃႈ မိူဝ်ႈဝႃးမိူဝ်ႈသိုၼ်း ၼမ်ႉတႃလဵၵ်ႉလိုၼ်း ပီႈတူၵ်းငႃးလူး ယွမ်းပျေႃႇၸွမ်း ၵႅမ်ႈၵၢင်ဢွၼ်ႇႁဝ်း ၼွင်ႉပေႃးလႆႈ ပေႃးဝူၼ်ႉဢမ်ႇပွင်ႇ မၢင်ပွၵ်ႈႁဝ်း ၼွင်ႉလွမ်ႁႆႈၼႆ ၸႂ်ၵွၼ်ႇဢေႃႈ ၵွၼ်ႇဢေႃႈၼေႃႈ။ ၼႆႉ တူၺ်းၵွၼ်ႇလူး ပီႈၸဝ်ႈ ၼွင်ႉဢွၼ်ႇပီႈတေသင်ႇ ပီႈႁဝ်းဝႆႉတီႈၼႆႈၶႃႈၼႃႈ။ သင်ၸိူဝ်ႉဝႃႈ ပီႈၵႂႃႇသင်မိူင်း ပိူၼ်ႈပၼ်တီႈလႆႈၵူႈၶမ်ႈ ၸိုင်ႁႂ်ႈသူပီႈယူႇၵျေႃႇ ပေႃးသူပီႈပွင်ၽေႃႇ ပဵၼ်ၼႃႈႁိူၼ်းၼႃႈယေး ပီႈမီးလုၵ်ႈမီးယိင်း သိုပ်ႇၶျႃႉသိုပ်ႇၶျႃႉၼႆၵေႃႈ ၸိုင်ႁႂ်ႈပေႃးႁၵ်ႉၵၼ် ၵႃႈမိူဝ်းၼႃႈၶၢဝ်းႁိုင်ၼေႃႈ။ ဝႃႈပီႈႁဝ်းၶႃႈၼေႃႈ သင်ၸိူဝ်ႉဝႃႈ သူတိုၵ်ႉပဵင်းႁၵ်ႉႁဝ်း တိုၵ်ႉမိူၼ်ၶေႃႈၵႂၢမ်း ပီႈလႃႈလၢတ်ႈၼႄၼွင်ႉ ဝၼ်းၼၼ်ႉၼႆၵေႃႈ ၶၢမ်ႈမိူဝ်း ဝၼ်းၼိုင်ႈၶိုၼ်း ပေႃးၶႃႈလဵင်ႉယိင်း ၸိုင်လႃႈလိုၼ်း၊ ပေႃးဝၼ်းၼိုင်ႈၶမ်း ပီႈၶိုၼ်း ပေႃးၶႃႈလဵင်ႉယိင်း ၸိုင်လႃႈလိုၼ်းၼႃႇလႃႈလိုၼ်း။ ၼႆႉ ပီႈဢၸဝ်ႈၼႆႉယဝ်ႉ ပိူၼ်ႈဝႃႈ ၵွပ်ႈပိူဝ်ႈပီႈၵိူတ်ႇၼိုင်ႈတွင်ႉၼွႆႉယူႇၼိုင်ႈၽၢႆႇဝႃႈ သမ်ႉမႃးႁၵ်ႉယူႇၵေႃႈ ဢမ်ႇလႆႈၵပ်းမႃးၵႆႁူမ်ႈတေႃႇၼႃႈ၊ ႁၵ်ႉၵၼ်ယူႇၵေႃႈ ဢမ်ႇလႆႈမိူဝ်းသွၼ်ႈၽႅၼ်ၽႃႈၼႃႈၼေႃႈ။ ႁဝ်းၼွင်ႉလွမ်သူးတွင်း ၵူႈၵမ်း ၵူႈၵမ်း တီႈၼေႃႈ ၵူႈၶၢဝ်း ၶိင်ႇၸဵမ်မိူဝ်ႈယၢမ်းၶိုၼ်း။ ၶမ်ႈပီႈႁဝ်းမၢင်ပွၵ်ႈ ႁဝ်းဝႃႈၼွင်ႉသဝ်း ထႃႈသူတီႈႁိူၼ်းတီႈယေး သေလီႁႃၸွႆႈငိုၼ်းၸွႆႈၶမ်း ပႂ်ႉမွင်းမိူဝ်ႈသူလီ ႁဝ်းႁႂ်ႈပေႃးလႆႈတမ်း ႁူမ်ႈႁိူၼ်းႁူမ်ႈယေး ႁူမ်ႈၽူဝ်ႁူမ်ႈမေးၶႃႈပီႈ မွင်းပႂ်ႉတႃႇသေ ၵႃႈမွၼ်ႇၵေႇသင်ပီႈၼၼ်ႉ ၶွႆႈၺႃးၵၼ် ၵႃႈမွၼ်ႇၵေႇသင်ပီႈၼၼ်ႉ ႁူပ်ႉၼၼ်ႉ ႁၼ်လႃႈၼႆ လႃႈၼႆၼေႃႈ။ ၼႆႉ ပီႈၸဝ်ႈ ၼႂ်းတီႈတွၼ်ႈတႃႇပီႈၵႂႃႇတဵမ်ႁူဝ်ၼႃႈ ၸဝ်ႈဢမ်ႇသႅၼ်းသိင်ႇၼွင်ႉယိင်း ပီႈႁဝ်းတေယူႇဢမ်ႇသႃႇၵၢမ်ႇၵျေႃႇ သေႃႇႁေႃႁူႉတိုၵ်ႉၵႃႈဢိုတ်းၼႃႇႁႆႈ။ မိူဝ်ႈၼႆႉ သႅၼ်းသိင်ႇၼွင်ႉယိင်း ပီႈဢဝ်ၶဝ်ႈၵႅၼ်ႇၼႃႇမႆႈ တီႈၼႆႈယွၼ်းသင်ႇသူၶႃႈၼႆႉ ၼိုင်ႈၶမ်းမိူဝ်ႈပေႃးဝၼ်းၼိုင်ႈ သိုပ်ႇၶျႃႉသိုပ်ႇၶျႃႉ ယႃႇလိုမ်းၼွင်ႉမိူင်းၵႆၼေႃႈ ႁွမ်ၼေႃႈ။ တူၺ်း ပီႈၽၢတ်ႇၼွင်ႉဢွၵ်ႇဝၢၼ်ႈ ႁဝ်းၼွင်ႉပေႃႈယွမ် ႁဝ်းၼွင်ႉလွမ်မုင်ႈတၢင်း ပီႈႁဝ်းၵူႈဝၼ်းၵူႈဝၼ်း။ ထႃႈတၼ်းမိူဝ်ႈလႂ်ၼႆႉ သူၼေႃႈ သႅင်ၼွင်ႉလွမ်ပႂ်ႉတၢင်း ငွၵ်ႈႁူးၽႃႈတႅင်း ပႂ်ႉသႅင်မုင်ႈဝၼ်း ၽၢႆႇၸၢႆးပီႈတေမႃးၼေႃႈတႄႉမႃး။ တူၺ်းၵွၼ်ႇလူး ပီႈၸဝ်ႈၼႆႉ တေဝႆႉႁႂ်ႈမိူၼ်ၸႂ်ဝၢၼ်သႅင်သိင်ႇ ယိင်ႈတေၸိပ်းၵူၼ်းၶႄႇ တိုၼ်ႇတိုၼ်ႇ မိူၼ်ၵူၼ်းၶႂ်ႈယႃႉယႃႉ တွၼ်ႈတႃႇတၢင်းႁၵ်ႉဢွၼ်ႇၼွင်ႉ ပီႈတီႈပီႈၸဝ်ႈဢမႃႇငၢၵ်ႈ ႁၼ်တေႃႇၸူးဢသၢၵ်ႈၼႆၵွၼ်ႇ ပႆလဝ်ႈ ၵျေႃႇလီမၢဝ်ႇၸႂ် ပီႈတိၼ်ယုၵ်ႉဝၢင်းၶႃႈ။ ဝၼ်းၼႃႈ ပီႈတေလႆႈၶိုၼ်းႁွတ်ႈမႃးတီႈႁိူၼ်းတီႈယေးၼၼ်ႉဢေႃႈပီႈ။ ဝၼ်းၼၼ်ႉ ႁဝ်းၼွင်ႉတႄႇပႂ်ႉမွင်းပီႈႁဝ်းၵူႈၵမ်းၵူႈၵမ်း၊ ၼွင်ႉတႄႇသမ်ႉလွမ်သူတွင်းၵူႈၶိင်းၶိင်း၊ ၵႂႃႇလႆႈၵေႃႈၼေႃႈၸိုင် သႅင်ၼွင်ႉတႄႇပႂ်ႉတၢင်းပီႈၵူၼ်းလဵဝ်၊ ၵႂႃႇလႆႈၵေႃႈၼေႃႈၸိုင် တႄႇပႂ်ႉမွင်းပီႈၵူၼ်းလဵဝ် ဢေႃႈၼႆ ဢေႃႈၼႆ။ ႁႂ်ႈယေႃး ယႃႇတူၺ်းၼႃႈမိူင်းၸဝ်ႈႁဝ်း လဵၵ်ႉပဵင်းၵႃႈႁူးမွင်ၶမ်း ၶဵမ်ၵပ်းဢွင်ႇ တဵမ်ၼွင်ႉယိင်းသူမႃးပျေႃႇ။ တူၺ်းၵႂႃႇၼႃႈလူး ယႃႇၵႃႇၵူႈသီႇၼႃႈမိူင်း လႄႈယိင်းပီႈႁဝ်းပီႈမႃးငဝ်းသေႃး မွင်းပီႈသင်ပီႈၼၼ်ႉ ပေႃးၶႃႈၼႃႈ။ ဝၼ်းလႂ် ဝၼ်းလႂ်ၵေႃႈ ၼွင်ႉပီႈထၢင်ႇသူ ပီႈတႄႇသွင်တိၼ် ဝၼ်းတမ်းဝၢင်းၼေႃႈ ႁဝ်းၼွင်ႉလွမ်ၼပ်ႉတိၼ်ၼပ်ႉမိုဝ်း ပႂ်ႉၸႂ်ပီႈပေႃႈယွမ်းၼႅၼ်ႈဢေႃႈ။ မိူဝ်ႈလႂ်လႃႇ သႅင်ၸိင်ႇၼွင်ႉဢွၼ်ပီႈမွင်း ၵူႈဝၼ်းၵေႃႈ ယင်းပိူင်ႇပႆႇၶေႃး မွင်းပီႈၼႆႉၵေႃႈ သင်ပီႈၼၼ်ႉ ႁွတ်ႈၼၼ်ႉၼႃႇပွင်ႇ ၸႂ်ၼွင်ႉယိင်းပီႈပေႃႈ ၶႂ်ႈၸပ်းမႃးယွင်ႈ။ ဢေႃႈ မိူဝ်ႈၼၼ်ႉ ဢၼ်ၼွင်ႉယိင်း ပႂ်ႉမုင်ႈပႂ်ႉမွင်းပီႈ ၶၢဝ်းတၢင်းလၢႆပီပူၼ်ႉမႃး သမ်ႉဝႃႈတေလႆႈပႂ်ႉၵႂႃႇထႅင်ႈလၢႆပီ လၢႆၸူဝ်ႈလၢႆၸၢတ်ႈၼႆၵေႃႈ ၼွင်ႉယိင်းသႅင်ၸိင်ႇ တေပႂ်ႉပီႈႁဝ်းၵေႃႉ ငႃႈဝႃႈငိုၼ်း ႁႃဝၼ်းၶိုၼ်းယႃႇၶၢၼ်ႉ၊ ငႃႈဝႃႈငိုၼ်း ႁဝ်းတိုၼ်းလူဝ်ႇမေႃၸၢႆႇ၊ ငႃႈဝႃႈငိုၼ်း ႁွမ်ၼမ်ၵိုၼ်းၸင်ႇမၢၵ်ႈ၊ ငႃႈဝႃႈငိုၼ်း ၽႂ်မီးၵေႃႈ တိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၵႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သတိသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သတိသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶ သမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶ သမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး မၵ်ႉႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈ လွင်ႈတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပီႈၸေး ဢယေးယႂ်ႇ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တီႈငဝ်းၶဝ်ႈၼႃႈလီ ၵွင်းမွင်းယၢမ်းမႃး ႁူပ်ႉထူပ်းၺႃးပဵၼ် ဝၼ်းၸၼေႇ ဝၼ်းသဝ် ၼင်ႇၼႆ တေလႆႈယိၼ်းၼမ်ႉ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း လင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလူင် ၸႃႉၸိူဝ်းၼႆႉၶႃႈ။ တေလႆႈထွမ်ႇယိၼ်းၸွမ်းၵၼ် ၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ ပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶဝ်ႈၼႃႈလီ ၵွင်းမွင်းယၢမ်းမႃး တီႈငဝ်ႈမႃး ပဵၼ်ၼမ်ႉၵႂၢမ်းၶွင် ၼၢင်းသႅင်ၸိင်ႇ ၼွင်ႉၼၢင်းသႅင်ၸိင်ႇၶႃႈ။ လႅဝ်ႉၵေႃႈ ဝၼ်းၸၼေႇ ဝၼ်းသဝ်ၵေႃႈ တေလႆႈယိၼ်းသဵင်ၵွင်မွင်းသိုင်ႈ ၶွင်ပီႈၼွင်ႉတႆးႁဝ်းၶႃႈလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ထွမ်ႇယိၼ်းၸွမ်းၵၼ်ၶႃႈ။ လင်ႇၵႃႇၵပ်ႉပျႃႇ ၵႂၢမ်းတႆးပၢၼ်ၵဝ်ႇ ပီႈၼွင်ႉတႆးဢေႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ဢေႃႈၶႃႈ ပီႈၼႆႉႁၢင်ႈလီတႄႉ ႁၼ်တေႃႇပႂ်ႉထွမ်ႇပီႈၵမ်းၶႃႈ။ ဝႃႈၵႃႈၶုၼ်ၸၢႆးၵုင်းၵၢင် ၽင်ၶဝ် ပူၼ်ႉၽင်သၢဝ်လဝ်ႈၶဵဝ် ပိူၼ်ႈပေႃးယွင်ႈငၢမ်းမႃးၵႃႈၼႆႉ။ ႁၢင်ႈထုၵ်ႇၽင်သွႆ ယုမ်ႇပွႆႇယႂ်ႇၵႃႈမႃး ထိုၵ်ႈၶမ်ႈတၢၼ်ႇသႅၼ်ၸွႆႈၼိုင်ႈပၼ်။ ႁၼ်ယဝ်ႉ ၸႂ်ၼွင်ႉပေႃး ႁိုင်ၵိုင်ႇ ႁိုင်ၵိုင်ႇ ဢိူင်ႇၶွၼ်ႇ။ ၵိုင်ႇပေႃးၶဝ်ႈပဵၼ် ၸိူဝ်ႉၶိူဝ်းငိုၼ်းတႆး လႆႈမီးၶေႃႈၵႂၢမ်းလၢတ်ႈထၢမ်မႃး ပုင်ႇမေႃယွင်ႈၶျေႃးဝၼ်း။ တႃႇၼႆႉ သိၵ်ႈၵျႃႇၽၺႃႇ ဢိင်တၼွႆႉ ၶုၼ်သၢင်မိူင်းၼိူဝ်ၼၼ်ႉဢေႃႈလႄႈ။ မေႃသင်ဝၼ်းၼိူဝ် မႃးလဝ်ႈလူႇၵူႈၽဝ်ႇ ဝႃႈၼၢင်းသၢင်ႇတေဝႃႈၼွႆႉယွႆႈၵဝ်မႄႈၽိူဝ်ႇ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွတ်ႈၼေႃႇမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် တၢင်ႇႁူင်းပွႆႇသဵင် တၢင်ႇဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတဵၵ်းတိတ်းတၢမ်း ၸွမ်းသျႄး ၸွမ်းထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈၼွင်ႉၼွင်ႉလႄႈပီႈ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းဝႆႉ တၢင်းလႅင်းယူႇထုပ်ႉ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ပေႃးပဵၼ်ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈၼေႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပဵၼ်ၶူင်ငိုၼ်းႁၢဝ်းၶမ်း ပၼ်လုၵ်ႈလၢင်းလုၵ်ႈလၢၼ် ယႃႇတိၵႃႈ ပီႈၼွင်ႉၼွင်ႉလႄႈပီႈ ပီႈၼွင်ႉတႆးႁဝ်းၵေႃႈ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈၶဝ်လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်း ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉၵၢမ်ႇ ၸတႃႇဝႃႇသၼႃႇ တူဝ်ၸႂ်ၽႂ်မၼ်း လႆႈႁိူဝ်ႈႁိူင်းပိူင်းသႂ်ယဝ်ႉ လႆႈမီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီးၵၼ် လႆႈသုၼ်ႇလၢပ်ႈၸူၵ်ႈလၢပ်ႈ မွင်ၵေႃႉလႆႈႁူဝ်ႁဵင် ပေႃႈၸေးလေး တိုၵ်ႉပုၵ်ႈၸေႃႇလႆႈမႃး 2 လိူၼ်ၵူၺ်းၶႃႈ။ မွင်ၵေႃႉလႆႈႁူဝ်သွင်း ႁူဝ်မိုၼ်ႇ ႁူဝ်သႅၼ် ၸႃႉၸိူဝ်းၼႆႉၶႃႈ ပၢၼ်ပဵၼ်ၵူၼ်း ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်း ဢၼုမေႃးတၼႃႇ သႃႇထုၸွမ်းၶႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းလွႆၶမ်း ပီႈၼွင်ႉတၢင်းသူၼ်သတ်း ပီႈၼွင်ႉတၢင်းလွႆသုထဵပ်ႈ ပီႈၼွင်ႉတၢင်းသၼ်ၵမ်ပႅင်း ပီႈၼွင်ႉလွႆသၵဵတ်ႇ ပီႈၼွင်ႉမႄႈၵႃႉ ၸႃႉၸိူဝ်းၼႆႉ ပီႈၼွင်ႉလမ်းပုၼ်းလမ်းပၢင်း ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ ပီႈၼွင်ႉတၢင်းမႄႈဢၢႆတႃႇတွၼ်း ပီႈၼွင်ႉမိူင်းၽၢင် ပီႈၼွင်ႉၵဵင်းလၢဝ်မိူင်းပၢဝ်ႉ ပီႈၼွင်ႉတၢင်းပဵင်းလူင်လၵ်းတႅင်ႇ ၸူမ်းၸွမ်း ပီႈၼွင်ႉတၢင်းၵဵင်းႁၢႆးပႃး ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆတႃႇတွၼ်း ပီႈၼွင်ႉမႄႈသူၺ်ဝဵင်းပႃႇပဝ်ႇ ၸူမ်းၸွမ်းၵူႈတီႈၵူႈတၢင်းၶႃႈ။ ဢမ်ႇဝႃႈပီႈၼွင်ႉတၢင်းပုင်ႇပႃႇၶႅမ် ပီႈၼွင်ႉၼႃးၵွင်းမူး ပီႈၼွင်ႉမၵႃးယွၼ်း ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ၸႃႉၸိူဝ်းၼႆႉၼေႃႈ တီႈယုမ်ႇယမ်ၼပ်ႉယမ် ၵူဝ်းၵႂၢႆႇဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ပဵၼ်ဢၼ်တီႈႁၵ်ႉတီႈမဵတ်ႉတႃႇ ဢီးလူတေႃႇ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းမဝ်ႇၵႃး တၢင်းၵဵဝ်ႇၸႃး တီႈႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ႁဝ်း တေႃႇၼႃႈႁိူၼ်း တေႃႇလုၵ်ႈလၢင်းလုၵ်ႈလၢၼ် တေႃႇၼႃႈၵၢၼ် ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵၼ်။ ၸူမ်းၸွမ်းပီႈၼွင်ႉလမ်းပုၼ်း တၢင်းၼႆႉတႄႉ ႁဝ်းဢမ်ႇထုၵ်ႇၸူၵ်ႈလၢပ်ႈ ထီႇႁဝ်းဢမ်ႇသိုဝ်ႉႁေပွၵ်ႈ ၼင်ႇပေႃႈၸေးလေးဝႃႈ မိူဝ်ႈဢွၼ်တၢင်းတႄႉ ႁဝ်းၵႆႉသိုဝ်ႉၼႃႇ သိုဝ်ႉမိူဝ်ႈလႂ် မၼ်းၵေႃႈဢမ်ႇထုၵ်ႇႁေပွၵ်ႈ။ ၵၢမ်ႇၸတႃႇဝႃႇသၼႃႇႁဝ်း မၼ်းလူဝ်ႇႁဵတ်းၵၢၼ်ႁဵတ်းငၢၼ်း ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ။ မိူဝ်ႈလဵဝ်ၵေႃႈ ပဵၼ်ၸဝ်ႈၶွင်သူၼ်မၢၵ်ႇၶေႃးလိင်း သၢမ်သူၼ်ၼႃႇဝႃႈ ပေႃႈၸေးလေး ပိူၼ်ႈဢမ်ႇၶႂ်ႈႁဵတ်းၵၼ်ၵူၺ်းၼႃႇ ႁဝ်းတႄႉႁဵတ်းဢေႃႈ ပေႃႈၸေးလေး။ သိုဝ်ႉမႃးပဵၼ်ၶွင်ႁဝ်းယဝ်ႉသွင်သူၼ် ႁဝ်းၶၢတ်ႈပိူၼ်ႈထႅင်ႈၼိုင်ႈသူၼ် ၼႆႉပိူၼ်ႈၺႃးၼႃႈၵၢၼ်တီႈလီ ပီႈၼွင်ႉႁဝ်းၶႃႈ ပၢႆပေႃႈပီႈၼွင်ႉတၢင်းသရပီး ဢၼ်ၼႆႉပိူၼ်ႈၺႃးပေႃႈလဵင်ႉမႄႈလဵင်ႉတီႈလီလီၶႃႈ။ ဢႃးလူဝ်း ပေႃႈလဵင်ႉမႄႈလဵင်ႉၼႆႉ ၶဝ်ႈတႃႇတေၵိၼ် ၶူဝ်းလဵင်းတႃႇတေၼုင်ႈ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ လုၵ်ႈလၢင်းလုၵ်ႈလၢၼ် တႃႇတီႈတေလႆႈႁဵၼ်းလိၵ်ႈႁဵၼ်းလၢႆး ႁဝ်းပဵၼ်ပေႃႈပဵၼ်မႄႈ ဢမ်ႇလႆႈၸူၵ်းထူင်ၸူၵ်းထွင်း ပေႃႈၸေးလေး ပေႃႈလဵင်ႉမႄႈလဵင်ႉပိူၼ်ႈ ၶႄႇပၼ်တင်းသဵင်ႈ ပေႃႈလဵင်ႉမႄႈလဵင်ႉပိူၼ်ႈ ယူႇၼႂ်းပုတ်ႉထသႃႇသၼႃႇ မဵတ်ႉတႃႇပၼ်ႁဝ်း ငိုၼ်းလိူၼ်ႁဝ်း လႆႈတဵမ်တဵမ်ၶႃႈ။ ၽူဝ်တင်းမေး ႁွမ်သိမ်းၶမ်းဝႆႉမဵဝ်းလဵဝ် မိူဝ်ႈလဵဝ်ၼႆႉ ၼၼ်ႉၼေႃႈ ၸူမ်းၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ၵၢမ်ႇၸတႃႇဝႃႇသၼႃႇပိူၼ်ႈ ႁဵတ်းႁႂ်ႈႁူပ်ႉထူပ်းၺႃးၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈလႆႈႁူမ်ႈႁွမ်းပွင်ၵုသူဝ်ႇၵၼ်မႃး ၸၢတ်ႈၼႆႉ ႁဵတ်းႁႂ်ႈမႃးထူပ်းၺႃးၵၼ် လႆႈမႃးပဵၼ်ပေႃႈလဵင်ႉမႄႈလဵင်ႉၵၼ် ပႅၵ်ႉသမ်ႉဝႃႈ ဢမ်ႇလႆႈပဵၼ်ပေႃႈမႄႈလုၵ်ႈ ဢမ်ႇလႆႈပဵၼ်ပီႈၼွင်ႉ ဢမ်ႇလႆႈပဵၼ်ယႃႇတိၵႃႇၵၼ်သေတႃႉၼႆၵေႃႈ ပိူၼ်ႈလႆႈမႃးႁူပ်ႉထူပ်းၺႃးၵၼ် ၸၢတ်ႈဢွၼ်လႄႈပၢၼ်ၼႆႉ လုၵ်ႈၵိၼ်ၸၢင်ႈ လုၵ်ႈလဵင်ႉၵေႃႈ မီးတၢင်းသိုဝ်ႈယူဝ်းတေႃႇ ပေႃႈလဵင်ႉမႄႈလဵင်ႉ ပေႃႈလဵင်ႉမႄႈလဵင်ႉၵေႃႈ မဵတ်ႉတႃႇဢီးလူ ဢမ်ႇလူဝ်ႇလႆႈၸႂ်ႉမၢႆမီႈဝၢၼ်ႈမိူင်း ၶေႃႈၼၼ်ႉၶေႃႈၼႆႉ မႃးမၵ်းမၼ်ႈႁႅမ်ငႅၼ်း တေႃႇၵၼ်ၼေႃႈ။ ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၼႆႉ ၵျေႃႇၼႃႇ တေၵိၼ်ၶဝ်ႈတီႈလႂ် တေလုၵ်ႉမိူဝ်ႈလႂ် တေၼွၼ်းမိူဝ်ႈလႂ် တေၵႂႃႇပႆလႂ်တၢင်းလႂ် လႆႈသဵင်ႈ။ ၵွပ်ႈတၢင်းမဵတ်ႉတႃႇတြႃးၼႆႉ ၼႂ်းမိူင်းၵူၼ်းၵၢင်ၵမ်ႇၽႃႇလေႃးၵ မၼ်းပဵၼ်ၽွၼ်းလီၽွၼ်းၵျႃႉ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈၵျိူၵ်ႈ မၢပ်ႇမႂ်ငိတ်ႉဢဝ်ၶွင်ၵၼ် မၢပ်ႇမႂ်ဢဝ်ၶွင်ၵၼ် ၶဝ်ၶႅၼ်ႇသေမႂ်း မႂ်းယၢမ်ႈသေၵဝ် ပေႉၵိၼ်ၵၼ် ငိတ်ႉဢဝ်ၶွင်ၵၼ် မၢပ်ႇမႂ်ဢဝ်ၶွင်ၵၼ် ၵူတ်ႉဢဝ်ၶွင်ၵၼ် ၸႃႉၸိူဝ်းၼႆႉတႄႉ ယူႇသိူင်ႇသိူင်ႇမႅပ်ႉမႅပ်ႉ ပီႈၼွင်ႉႁဝ်းၶႃႈ တေယူႇၼႂ်းၵႄႈၵၢင် ယၢင်ႇမိူၼ်ၼင်ႇ ၵူၼ်းမီးတၢင်းလွတ်ႈလႅဝ်း ၶႂ်ႈၵိၼ်တီႈလႂ်ၵေႃႈလႆႈ ၶႂ်ႈၵႂႃႇတီႈလႂ်ၵေႃႈလႆႈ။ မၼ်းၵေႃႈယၢပ်ႇၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၶႃႈ ၸူမ်းၸွမ်းဢေႃႈ။ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈ မၢင်ၵေႃႉၵေႃႈ လႆႈတႄႉလႆႈဝႃႈ ပၢၼ်ၵူၼ်းၼႆႉ ပေႃးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ပေႃးဢမ်ႇမိူၵ်ႈဢမ်ႇလိူင်ႇၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈယဝ်ႉ။ ပေႃးမၼ်းတေယုပ်ႈယွမ်းၽႂ်း ပဵၼ်ၼင်ႇႁိုဝ်လႃႇ။ ၼင်ႇပၢတ်ႈၼိုင်ႈၶႃႈ ၶဝ်ႈပၢင်တေႃႇပၢင်လွင်းၶႃႈ၊ ၼင်ႇပၢတ်ႈသွင်ၶႃႈ ၸဝ်ႈၸူႉၸႂ်ၼမ်ၶႃႈ၊ ၼင်ႇပၢတ်ႈသၢမ်ၵေႃႈ ၵိၼ်သူႇရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃႈ၊ ၵမ်းလိုၼ်းသုတ်းၵေႃႈ ၸပ်းယေႃးၵႃႇၼႃႇ ၶၢၼ်ၸႂ်ၼႃႇ လူႉႁၢႆတၢႆပႅတ်ႈ ငိုၼ်းၶမ်းဢွၼ်တၢင်းၵေႃႈမီး။ မၢင်ၵေႃႉၵေႃႈ ဢမ်ႇပႆႇလူႉႁၢႆတၢႆပႅတ်ႈ ငိုၼ်းၶမ်းမူတ်းသဵင်ႈဢွၼ်တၢင်းၵေႃႈမီး ၼၼ်ႉၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈႁူဝ်သွင် ႁူဝ်သႅၼ် ႁူဝ်လၢၼ်ႉၵၼ် ပေႃးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ပေႃးႁူႉၸၵ်းမေႃၶိုင်ပွင်ၵေႃႈ တေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းၽၢင် ႁႄႇလူဝ်ႇ ပိူၼ်ႈလႆႈဢွၼ်တၢင်းႁဝ်း ပေႃႈၸေးလေး လႆႈ 12 လၢၼ်ႉၵွၼ်ႇ ႁဝ်းလႆႈ 6 လၢၼ်ႉၵူၺ်း။ ၶဝ်သဵင်ႈဝႃႈ ပေႃႈၸေးလေး ၵွပ်ႈပိူဝ်ႈဝႃႈ ၶဝ်လႆႈၸူၵ်ႈလႆႈလၢပ်ႈယဝ်ႉ ၶဝ်ဢမ်ႇလႆႈၵူဝ်းၵႆႇတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်တႃႇသေႇ။ ၶဝ်ဝႃႈ ႁဝ်းမီးယဝ်ႉလူး ႁဝ်းဢမ်ႇလူဝ်ႇႁႅင်းႁႂ်ႈမီးယဝ်ႉဝႃႈ ၼၼ်ႉလူး။ ၵမ်းလိုၼ်းသုတ်းမႃး ငိုၼ်းၶမ်းၼၼ်ႉၵေႃႈ ၵၢမ်ႇၸတႃႇဝႃႇသၼႃႇ ဢမ်ႇလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၶႃႈ။ ဢမ်ႇတၼ်းထိုင် 5 ပီၶႃႈ ယဝ်ႉယဝ်ႉဝႃႈ 12 လၢၼ်ႉ ၼၼ်ႉၼေႃႈ။ ၵူၺ်းၼႃႇဝႃႈ ပိူၼ်ႈလႆႈ 6 လၢၼ်ႉ တူၺ်းလူမိူဝ်ႈလဵဝ် ပိူၼ်ႈပုၵ်ႈၸေႃႇၵူဝ်းၵႆႇတႆႈယူႇတႃႇသေႇ။ ဢူဝ်ႈ ပဵၼ်ဢၼ်ယူႇလီမၢၵ်ႈမီးၵၼ် လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၵၢမ်ႇၸတႃႇဝႃႇသၼႃႇ လႆႈၼွၼ်းၵွတ်ႇငိုၼ်းလၢၼ်ႉၵၼ် လႆႈယူႇႁိူၼ်း ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ လႆႈၶီႇလူတ်ႉလႃးၵႃး ၶီႇၵႂႃႇတၢင်းလႂ်ပႆတၢင်းလႂ် ၵေႃႈလွတ်ႈလႅဝ်းလွတ်ႈလၢၼ်ႉ ၽေးၶဵၼ်ဢၼ်ႇတရႄႇၵေႃႈ ဢမ်ႇမႃးယႃႉတဝ်ႈၵဝ်ႇ။ ၼၼ်ႉၶႃႈယဝ်ႉ လႆႈမႃးယဝ်ႉၵေႃႈ ပိူၼ်ႈတႆႈထွင်ႇပိုင်ႈၵၼ် ၵၢမ်ႇၸတႃႇတူဝ်ၸဝ်ႈၵဝ်ႇလူး ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် တၢင်းယူႇလီမၢၵ်ႈမီး ငိုၼ်းၶမ်းဢုၵ်ႉၸႃႇပိၵ်ႉၸေးၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ မိူၼ်ၼင်ႇမၢင်ၵေႃႉ မိူဝ်ႈဢမ်ႇပႆႇလႆႈၵူဝ်းၵႆႇတႆႈ ၸိူဝ်းၸႃႉပိူၼ်ႈၼၼ်ႉ ႁဵတ်းမႃးႁႃလႆႈထူၼ်ႈၶႃႈ၊ ႁဵတ်းမႃးၵႃႈႁိုဝ်သဵင်ႈၵႃႈၼၼ်ႉၼႃႇ။ ၼႆႉ မိူဝ်ႈဢမ်ႇပႆႇလႆႈၵူဝ်းၵႆႇတႆႈ ယဝ်ႉၵေႃႈ ပၢႆပေႃးမၢင်ၵေႃႉၵေႃႈဝႃႈ ဢႃးလူဝ်း ပိင်ႇၺႃႇၺၢၼ်ႇၵဝ် ၼမ်ထူၼ်ႈၵဝ် ၶႅၼ်ႇၶွင်လူင်လႅၼ်ႇၵဝ် ၶတ်းၸႂ်တၢၼ်ႇၼႆႉ ၵဝ်တၵ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸႂ်ႈၶႃႈယဝ်ႉ။ ပိူၼ်ႈႁဵတ်းမႃးႁႃလႆႈထူၼ်ႈၶႃႈ၊ ၽိူဝ်ႇမီးငိုၼ်းၶမ်းမႃးၶႃႈ ဢမ်ႇလႆႈၸႂ်ႉၸၢမ်ႇၶႃႈ၊ ဢမ်ႇလႆႈၸၢမ်ႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၶႃႈ၊ မႃးၼွၼ်းပဵၼ်ၸပ်းယေႃးၵႃႇၼႃႇ ၶၢၼ်ၸႂ်ၼွၼ်းၽႅပ်ႉတႃယပ်းယပ်း တေၵိၼ်ၵေႃႈၵိၼ်ဢမ်ႇလႆႈ တေၼုင်ႈၵေႃႈၼုင်ႈဢမ်ႇလႆႈ တေလႄႇၵေႃႈလႄႇဢမ်ႇလႆႈ ငိုၼ်းၶမ်းၵေႃႈ ၸွႆႈႁၢင်ႈၵေႃႈဢမ်ႇလႆႈ ၼွၼ်းပႂ်ႉထႃႈတႃႇတီႈတေလႆႈသဵင်ႈၵၢမ်ႇသုတ်းမုၼ်ၵႃႈၼၼ်ႉၵူၺ်း။ ၵမ်းလိုၼ်းသုတ်းမႃး ဢၢႆႈၸွၵ်ႇၶီႈပႅတ်ႉတူၵ်းလိုၼ်းမႃး ႁႃပဝ်ႇၵႂႃႇပႅတ်ႈႁေ မီးၽူဝ်လီလီ မီးမေးလဝ်းလဝ်း ပၢၼ်ၵူၼ်းႁဝ်းၵေႃႈ ဢမ်ႇလႆႈယူႇလူၺ်ႈၵၼ် ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵၢၼ်တီႈႁဝ်းလႆႈပုၵ်ႈၸေႃႇၵူဝ်းၵႆႇတႆႈတႃႇသေႇ ၵုသူဝ်ႇၽွၼ်းလီ လႄႈႁဝ်းလႆႈႁဵတ်းဢၢင်ႈသၢင်ႈပွင်ယူႇတႃႇသေႇ မၼ်းတေပဵၼ်ပုၼ်ႈၽွၼ်းလီ ၵၢမ်ႇၸတႃႇဝႃႇသၼႃႇႁဝ်း တီႈႁဝ်းႁဵတ်းမႃးႁႃလႆႈ ႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈသႄႉ ဢမ်ႇလႆႈၼႄး ဢမ်ႇလႆႈသေႃႇသူၼ်း ႁႂ်ႈပီႈၼွင်ႉတႆးႁဝ်း ၵႂၢင်မဝ်းယူႇၼႂ်းပႂ်ႉထႃႈ ၵၢမ်ႇၸတႃႇဝႃႇသၼႃႇ။ ၵူၺ်းၼႃႇဝႃႈ တေပဵၼ်ပုၼ်ႈၽွၼ်းလီ တေႃႇပီႈၼွင်ႉတႆး မၢင်ၵေႃႉတူၺ်းဢဝ်ၶႃႈလႃႈ။ ၼၢင်းယိင်းၵေႃႉၼိုင်ႈၶႃႈ ဢလူဝ်းလူဝ်း ၶီႈထီႇထူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းမႃးႁႃထူၼ်ႈ ၶူၼ်ႁူဝ်ၼႆႉ ပေႃးဢမ်ႇသၢႆႇ ပေႃးဢမ်ႇၶႂ်ႈသၢႆႇႁေပွၵ်ႈဢႃႈ ပီႈၼွင်ႉႁဝ်းၶႃႈ။ မၢင်ပွၵ်ႈၼႆႉ သၢႆႇၼမ်ႉလၢႆလၢႆၼႆႉ တေသိုဝ်ႉယႃႈသၢႆႇၽူမ်မႃးသႂ်ႇၵေႃႈ ဢမ်ႇၶႂ်ႈသႂ်ႇ၊ တေသိုဝ်ႉသပျႃးမႃးထူဝ်းတူဝ်ၵေႃႈ ဢမ်ႇၶႂ်ႈထူဝ်း ၵူဝ်မၼ်းသဵင်ႈႁွမ်ငိုၼ်း မီးတႄႉဢိူဝ်ႈ ပီႈၼွင်ႉႁဝ်းၶႃႈ။ မီးငိုၼ်းပဵၼ် 7-8 သႅၼ်ပုၼ်ႉ မိူဝ်ႈ 5 ပီပူၼ်ႉမႃး။ ၵမ်းလိုၼ်းသုတ်းမႃး ၸပ်းယေႃးၵႃႇၼႃႇ ငိုၼ်း 7-8 သႅၼ်ၼၼ်ႉၵေႃႈ ဢဝ်မႃးယႃတူဝ်ၵေႃႈဢမ်ႇလႆႈ။ ၵမ်းလိုၼ်းသုတ်းၵေႃႈ လူႉႁၢႆတၢႆပႅတ်ႈ ၸွင်ႇတေၵႂႃႇၵိူတ်ႇပဵၼ်ၵူၼ်းလႆႈထႅင်ႈ ယၢပ်ႇဢေႃႈ။ ၵွပ်ႈပိူဝ်ႈၸႂ်ၼၼ်ႉ ၸပ်းယူႇတီႈငိုၼ်း 7-8 သႅၼ်ၼၼ်ႉၼႃႇ၊ ၸႂ်မၼ်းဢမ်ႇပႆႇပူတ်း ဢမ်ႇပႆႇဝၢင်း။ ၽႂ်လႂ်မႃးၸမ် ၽႂ်လႂ်မႃးယူႇ မၼ်းၵေႃႈတေဢမ်ႇၵႄႈၼပ်ႉႁၢၼ်ႉၸႂ် ၵွပ်ႈပိူဝ်ႈဝႃႈ တၢင်းၶီႈထီႇၶွင်ၵူၼ်းၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး ထိုင်ႁႂ်ႈႁဝ်းၶႃႈ ၼွၼ်းၵၢၼ်ၼွၼ်းၵျွင်း ထိုင်ႁႂ်ႈႁဝ်းၶႃႈၼၼ်ႉ ႁူႉၸၵ်းယၢၼ် ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး ယၢၼ်တၢင်းမူၼ်ႈတၢင်းပျေႃႇႁဝ်းၼႄႇ ၼႂ်းၶေႃႈပိၺ်ႇၸသီႇလႁႃႈပႃး ၼႂ်းၶေႃႈဢုပေႃးသထသီႇလပႅတ်ႇပႃး သိၼ်ပႅတ်ႇသဵၼ်ႈၼၼ်ႉ မီးၼႂ်းၼႆႉတင်းသဵင်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈယဝ်ႉလႆႈထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ႈယႃႇပေလႆႈႁႅင်ႈ ႁႂ်ႈတၢင်းမၢၵ်ႈမီးလီပဵၼ်ၵတ်းယဵၼ်တူဝ်ႈတွၼ်းၼၼ်ႉ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးၵၼ် မေႃႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵၼ်ၶႃႈ။ ၽေးပဵၼ်သၢမ်ပုၼ်ႈၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၶႂ်ႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ။ မိူဝ်ႈလဵဝ်ၵေႃႈ ႁူမ်ႈႁွမ်းပွင်လႆႈယဝ်ႉ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉၵၼ်ၼၼ်ႉၶႃႈ။ တီႈၵျွင်းဝတ်ႉၽြႃးသိင်ၼႆႉ တီႈဝဵင်းၵုမ်ၵၢမ်ၼႆႉ တီႈၼမ်ႉမေႃႇသၢဝ်းဝႃးၼႆႉ တီႈႁိူၼ်းပႃႈဢူႇလႆးၼႆႉ ၸႃႉၸိူဝ်းၼႆႉ တီႈလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ႁိူၼ်းပႃႈဢူႇလႆး တီႈတၢင်းမႄႈသၢႆၼေႃႈ ပီႈၼွင်ႉႁဝ်းၶႃႈ။ ႁူမ်ႈႁွမ်းပွင်လႆႈ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် သူးတွင်းတိူင်ႇတေႃႇၼႃႈၶဵင်ႇၽြႃး ၸင်ႇၵွႆႈဢဝ်မႃး ႁူမ်ႈႁွမ်းပွင်ၵၼ် တႅမ်ႈၼႃႇမၸိုဝ်ႈသဵင် ၸဝ်ႈတႃႇၼသေလႄႈ လူႇၵပ်းဢၢပ်ႈဝႆႉ တႃႇၸဝ်ႈဝူတ်ႈၸဝ်ႈၵၢမ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ တႃႇၸၢတ်ႈၼႆႉၸၢတ်ႈၼႃႈ လူႇပၼ်ပူႇပၼ်ၼၢႆး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၸိူဝ်းၸႃႉပိူၼ်ႈမီးၵုင်ႇမီးမုၼ် ႁဝ်းၵေႃႈလႆႈႁူမ်ႈႁွမ်းပွင်ၵႃႈႁိုဝ်ၵေႃႈလႆႈ ဢမ်ႇလႆႈမၵ်ႉ ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ၶၢဝ်ႇပေႃႈၸေးလေး လူႇၵၢပ်ႈဢၢပ်ႇ တင်းမူတ်းတင်းသဵင်ႈ ၵူႈမၢတ်ႈၵူႈပျႃး ၵူႈမူႇၵူႈပေႇ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃး တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ႁူမ်ႈႁွမ်းပွင်လႆႈ။ ဢမ်ႇၼၼ်ၵေႃႈ တေၵႂႃႇၵၢပ်ႈသွမ်းဝၼ်း တႃႇပေႃႈတႃႇမႄႈၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ၊ ပုၼ်ႈထီႉသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးႁဝ်း၊ ပုၼ်ႈထီႉသၢမ်ၵေႃႈ ႁူႉၸၵ်းႁွမ်သိမ်း ႁွမ်ပဵၼ်ငိုၼ်းလႆႈ ႁဝ်းၵေႃႈႁွမ်ပဵၼ်ၶမ်း ႁွမ်ပဵၼ်ၶမ်း တၢၼ်ႇလီသိုဝ်ႉတီႈလိၼ် တီႈႁိူၼ်းတီႈယေး ႁႂ်ႈၵႃႈၶၼ်တၢၼ်ႇၽူဝ်း မၼ်းယႂ်ႇလူင်ၶိုၼ်ႈယႂ်ႇတူဝ်ႈ တွၼ်ႈၵႂႃႇၼႃႈၵေႃႈ ႁဝ်းတေပဵၼ်သိုဝ်ႉတီႈလိၼ်ၵေႃႈလႆႈ ၶမ်းၼႄႇ တီႈလိၼ်ၼႄႇ လူတ်ႉလႃးၵႃးၶီႇၼႄႇ သိုဝ်ႉသင်ၵေႃႈယဝ်ႉ သိုဝ်ႉၶွင်တႄႉတႄႉ တီႈမၼ်းမီးဝႂ်ဢႃႇမၶၢမ်ႇပၼ်ႁဝ်းဝႃႈ ပဵၼ်ၶွင်တႄႉတႄႉၼၼ်ႉ သိုဝ်ႉလႆႈၶၢႆလႆႈၼၼ်ႉ ယႃႇပေၵိုင်ႉၵၢင်ႉၵႂႃႇသိုဝ်ႉၶွင်တီႈမၼ်းပေႃးၼမ်တၢၼ်ႇ ပိူၼ်ႈၶၢႆၵၼ် 22,000 ဢၼ်ၼႆႉႁဝ်းၶၢႆ 1,000 ဢၼ်ၼၼ်ႉၵေႃႈ ႁဝ်းၵေႃႈတေလႆႈဝူၼ်ႉယဝ်ႉဝႃႈ မၼ်းပဵၼ်ၶွင်တႄႉၼႄႇ ၶွင်တူႉၼႄႇ ၶွင်တႄႉ ပေႃးဢမ်ႇလၵ်ႉပိူၼ်ႈမႃးၵေႃႈ ဢဝ်ၶွင်ၽူဝ်ၶွင်မေးမႃးၼႄႇ ၸႃႉၸိူဝ်းၼႆႉ မၼ်းၵေႃႈပဵၼ်လႆႈ။ ဢမ်ႇၼၼ်ၵေႃႈ ဢဝ်ၶွင်တူႉမႃးလႅၼ်ႇၶၢႆပၼ်ႁဝ်းၼႄႇ ၸႃႉၸိူဝ်းၼႆႉ သိုဝ်ႉၵေႃႈသိုဝ်ႉၶွင်တႄႉတႄႉၵၼ် ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၶႂ်ႈသၢင်ႈတႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ ၵႂႃႇႁူမ်ႈႁွမ်းပွင် တီႈၵျွင်းဝတ်ႉၽြႃးသိင် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ ၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉၸွမ်တွင်း တၢင်းလွႆတဝ်ႇ ၸွမ်တွင်း မီးႁဵတ်းတီႈၶႃႈၼႃႇ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄးယူင်ႇ ႁွတ်ႈႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တေမႃးတီႈဝဵင်းၵုမ်ၵၢမ်ၵေႃႈလႆႈၼေႃႈ ပီႈၼွင်ႉၸွမ်တွင်းၶႃႈ။ ယဝ်ႉၵေႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ထီႉ 18 ၼႂ်းလိူၼ်ႁူၺ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး လိူၼ်ၵမ်လွင်ႈ 5 ၶမ်ႈ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမၼ်ႈဝၼ်းၵိုမ်း ဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉၼၼ်ႉတႄႉ ၸိူဝ်းၸႃႉဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင် ဢမ်ႇလီတေၸႃႉတႄႇၼႃႈႁိူၼ်း ၵွပ်ႈပိူဝ်ႈဝႃႈ မၼ်းပဵၼ်ဝၼ်းပိၼ်ႈဝၼ်းပင်း ဢမ်ႇလီတေၸႃႉတႄႇၶႃႈ။ လိူၼ်ၵမ်ၶိူဝ်းတႆး ဢမ်ႇလႄႇၵၼ်ၶႃႈ။ ၽႂ်လႂ်လႃႇလီႁဵတ်းၺႃးလိူၼ်ၵမ် မိူဝ်းၼႃႈလုၵ်ႈလၢင်းလုၵ်ႈလၢၼ်ၵေႃႈ ၽီမိူၵ်ႈၽီလိူင် ၵူၼ်းမိူၵ်ႈၵူၼ်းလိူင် တေမႃးတႄႇသၼ်ႇထေႇၼႂ်းတွင်ႉ ၽူႈပဵၼ်ၼၢင်းယိင်းသေလႄႈ ႁဵတ်းႁႂ်ႈလုၵ်ႈဢွၵ်ႇမႃးၵေႃႈ တိုဝ်ႉတိုဝ်ႉတၼ်းတၼ်း ဝႃႈယၢပ်ႇဝႃႈယၢပ်ႇ ၼၼ်ႉၶႃႈယဝ်ႉ။ ၶိူဝ်းတႆးႁဝ်း လိူၼ်ၵမ် ပႅၵ်ႉသမ်ႉဝႃႈပဵၼ်လိူၼ်ၵူပ်ႉ ပိူၼ်ႈဢမ်ႇလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼၼ်ႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈမႆႉၶႃႈ ဢမ်ႇလီတေၸႃႉတႅပ်းသိုဝ်ႉမႆႉ မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း မႆႉသဝ်ၵေႃႈယဝ်ႉ ဢမ်ႇလီတေၸႃႉသိုဝ်ႉ ဢမ်ႇလီတေၸႃႉတႅပ်း တေၸႃႉႁဵတ်းၶႃႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ မၼ်းတေႁဵတ်းႁႂ်ႈ မႆႉၼၼ်ႉ ၸႂ်ႉလႆႈဢမ်ႇႁိုင် ၵမ်းၵေႃႈတူင်ၶွၼ်တူင်ယၢၼ်းဝႃႈ ၵမ်းမွတ်ႇတဝ်ဝႃႈ ၸႃႉၸိူဝ်းၼႆႉဢေႃႈ။ မၼ်းပဵၼ်ပုၼ်ႈၽွၼ်းလီၼေႃႈ။ ၽီၵိၼ်မႃႉၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႃး ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ။ ၸၼေႇဝၼ်းသဝ် ထီႉ 18 လိူၼ်ၵမ်လွင်ႈ 5 ၶမ်ႈ မိူဝ်ႈၼႆႉ ၸႃႉၸိူဝ်းၼႆႉ ဢမ်ႇလီတေၸႃႉႁဵတ်းႁႅၵ်ႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၵေႃႈ ဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ၶႅမ်ႉမေႃႈ မိူဝ်ႈၼႆႉၶႃႈ။ ယဝ်ႉၵေႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူၽေးၶဵၼ်ယႃႉ တေႃႇၵဝ်ႇတေႃႇတၢင်း တေၸႃႉႁိတ်ႉဢၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇၵွင်မွင်းယၢမ်း မႅတ်ႈၶိတ်ႉတူၵ်းသႂ်ႇၼင်ႇပႃႇ 11 ၸိုဝ်ႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေတေၸႃႉလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ လုၵ်ႈလၢင်းလုၵ်ႈလၢၼ် ပွၵ်ႈမႃးႁႃပေႃႈႁႃမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း လုၵ်ႈလဵၵ်ႉလုၵ်ႈလႅင် ၵၢင်ၶမ်ႈၵၢင်ၶိုၼ်း တဵမ်ၼွၼ်းသႅၼ်ႇႁွင်ႉႁႆႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈ။ ၶႂၼ်ၽႂ်ပၢႆႈ ဢူဝ်ႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး လွင်ႈၽုၵ်ႇလွင်ႈသွမ်ႈ ဝၼ်းမိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် တေၽုၵ်ႇတေသွမ်ႈ တေပၢတ်ႇတေထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတႃႇသေႇ 16 လႅမ်ႈၼေႃႈ။ ပၢႆဢမ်ႇပေႃး ဝႆႈၽြႃး ၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃး တႆႈသၢမ်လႅမ်ႈ တၢင်ႇသွမ်ႈတေႃႇ တီႈၸဝ်ႈတီႈၸဝ်ႈတၢင်း တီႈသွမ်ႈတေႃႇ တီႈၸဝ်ႈတီႈ ပေႃးသဝ်လဵဝ်ၼၼ်ႉ တႆႈၵဝ်ႈလႅမ်ႈ၊ ပေႃးသီႇသဝ်ၼၼ်ႉ တႆႈႁႃႈလႅမ်ႈ၊ တႆႈတီႈၸဝ်ႈမိူင်း ၵဝ်ႈလႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉပိၼ်ႇလၢႆႈ လႅၵ်ႈလၢႆႈပၢၼ်ႉၽိူၼ် ႁဝ်းတႆႈ 36 လႅမ်ႈ။ ပေႃးဝၼ်းလႅၵ်ႈလၢႆႈပၢၼ်ႉၽိူၼ်ၼႃႇ ၸိူဝ်းၸႃႉမီးၽိူၼ်ၶူး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉပဵၼ်ၵူၼ်းၵႃႉၼၢႆးၶၢႆၽုၺ်ႇသႅင်ၼႄႇ ၵႂႃႇၶျႃႉၵုၼ်ႇ ၵၢတ်ႇဝၼ်း ၵၢတ်ႇဝူင်း ၵၢတ်ႇလိူၼ်ၼႄႇ ပၢင်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ၽႆးၸပ်းတဵၼ်းတႆႈ ပၵ်းလူင်းၼႃႈလိၼ်မိူင်း ဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇၶူဝ်းၵုၼ်ႇႁဝ်း ယူႇၽၢႆႇသၢႆႉမိုဝ်းႁဝ်း၊ ဝၢႆႇၼႃႈၶဝ်ႈမႃးႁႃသႅင်ႇတီႈၶူဝ်းၵုၼ်ႇ တေယူႇၽၢႆႇၶႂႃမိုဝ်းႁဝ်း ပၵ်းလူင်းၼႃႈလိၼ်မိူင်းၼၼ်ႉ ႁဝ်းၵေႃႈတိုင်ႇၵၢဝ်ႇ ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း သေႃႇသူၼ်းပၼ် ၵေႃႉတီႈမီးငိုၼ်းမီးၶမ်း တႃႇတီႈတေမႃး ၸွႆႈထႅမ်ၵမ်ႉထွၵ်ႈ သိုဝ်ႉၶူဝ်းၵုၼ်ႇၶွင်ႁဝ်း။ လူဝ်ႇလူဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ပုၼ်ႈၽွၼ်းလီၼႃႇ။ တီႈဢမ်ႇသဵင်ႈၼၼ်ႉ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ ၶွင်မီးၵႃႇထႃႇ ၶွင်မီးဢႃႇၸရိယႃႇ ၵျုၵ်ႈမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉမဝ်ႇၵႃႈ တီႈပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ ပဵၼ်မွၵ်ႇမႆႉ မွၵ်ႇမႆႉၶၢဝ် မွၵ်ႇမႆႉၽိူၵ်ႇ မွၵ်ႇမႆႉၶွင်ႇ မွၵ်ႇမႆႉလႅင် မွၵ်ႇမႆႉႁွမ် မွၵ်ႇမႆႉႁိုၼ်း တီႈၸဝ်ႈသြႃႇတေႃႇၸဝ်ႈသြႃႇ သမ်ႇမႃႇသင်ႇၶႃႇရႁၢၼ်း ၽူႈမီးတၢင်းမဵတ်ႉတႃႇတြႃး တီႈၸဝ်ႈႁဝ်းၵျိူဝ်းၸႃးလူင်းသိမ်ႇၼႂ်းဝႃႇသၢမ်လိူၼ်ၼၼ်ႉ ၸဝ်ႈႁဝ်းမဵတ်ႉတႃႇပၼ်ႁႂ်ႈၶၢဝ်ပေႃႇၸရီႇပၢၼ်ၵဝ်ႇ လႆႈဢဝ်မႃးတၢၵ်ႇႁႂ်ႈႁႅင်ႈ ၼွၵ်ႈလေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ႁႂ်ႈပီႈၼွင်ႉဢမျႃး လႆႈပုၵ်ႈၸေႃႇၵူဝ်းၵႂၢႆႇ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ ၼႂ်းဝႃႇၵူႈပီပီ ဝႃႇသၢမ်လိူၼ် 90 ဝၼ်းၼႆႉ ၸိူဝ်းၸႃႉၼပ်ႉယမ်ပုတ်ႉထသႃႇသၼႃႇ တၵႃႇၵႂႃႇၵၢၼ်ၵႂႃႇၵျွင်း သြႃႇသမႃးၵေႃႈ တေလႆႈၽႄဢဝ်ဢူတ်ႇမွၵ်ႇ မွၵ်ႇတီႈလူင်းၼႂ်းသိမ်ႇၼႆႉ ပိူၼ်ႈဢဝ်မႃးၸေႈၸွမ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ မႃးပၼ်လုၵ်ႈလၢင်းလုၵ်ႈလၢၼ်ဢၢပ်ႇဝႃႈ ၸႃႉၸိူဝ်းၼႆႉ၊ မႃးပၼ်ၸိူဝ်းၸႃႉၶီႈယၢၼ်ႈၶီႈၵူဝ်ဢၢပ်ႇဝႃႈ မႃးပၼ်မႄႈမၢၼ်းဢၢပ်ႇဝႃႈ ၸႃႉၸိူဝ်းၼႆႉ မၼ်းၵေႃႈတေၵိူတ်ႇလုၵ်ႈငၢႆႈ။ ၵွပ်ႈပိူဝ်ႈဝႃႈပဵၼ်ပုၼ်ႈၽွၼ်းလီလူး၊ ၵွပ်ႈပိူဝ်ႈဝႃႈပိူၼ်ႈလွတ်ႈပိတၵၢတ်ႈၼႂ်းသိမ်ႇထႅင်ႈ ဢလူဝ်း ၶႅမ်ႉၼႃႇ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ သြႃႇသမႃးထိုင်မဵတ်ႉတႃႇႁႂ်ႈၶၢဝ်ပေႃႇၸရီႇပၢၼ်ၵဝ်ႇ လႄႈဢဝ်မႃးပွင်လေႃးၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးသေလႄႈ ႁႂ်ႈပီႈၼွင်ႉဢမျႃးလႆႈၵူဝ်းၵႂၢႆႇၵၼ် မိူၼ်ၼင်ႇႁဝ်းၶႃႈလႆႈၵူဝ်းၵႂၢႆႇၵၼ်ၵူႈမိူဝ်ႈၵူႈဝၼ်းၼေႃႈ။ ပေႃးၸိူင်ႉၼင်ႇၼၼ် တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ၼမ်ႉၶွင်လဵဝ်တဵမ်ႁႆ ဢလူဝ်း ၶႅမ်ႉၼႃႇလီၼႃႇၶႃႈ။ ပဵၼ်ဝၼ်းဢမရိသၸူၵ်ႈ တေၸႃႉၵႃႉၶၢႆၶူဝ်းၵုၼ်ႇ ၽုၺ်ႇသႅင်ႇ ၵႃႉၶၢႆၼႂ်းသူဝ်ႇသျႄႇ ၶႅမ်ႉၼႃႇၶႃႈ။ ပဵၼ်ဝၼ်းတီႈဢမရိသၸူၵ်ႈၼႆႉ ၵပ်းသိုပ်ႇၽူႈယႂ်ႇၵူၼ်းလူင် သြႃႇသမႃး ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ႇဢဝ်ၽယွင်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ပၢင်ႇဢဝ်လပ်းၽွႆႈဝူဝ်းၵိၼ်ၼမ်ႉၼူမ်းသိူဝ် ၵိုၵ်းၼိူဝ်ႉၵိုၵ်းတူဝ်ပႃး ပဵၼ်ပုၼ်ႈၽွၼ်းလီၼႃႇ ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈထႅင်ႈ ၼမ်ႉတွၼ်းၽွၼ်းလီလႆႈၼမ် မိူၼ်ၼင်ႇဢႃႇၼႃႇၶွင်လႃႇၸႃႇ တီႈဢုပ်ႉပိူင်ႇဝၢၼ်ႈမိူင်း ယဝ်ႉၵေႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ပၢႆဢမ်ႇပေႃး ၸိူဝ်းၸႃႉလႆႈတေႃႉငိုၼ်းၶမ်း ပီႈၸေးၶဝ်ႈႁိူၼ်းၶဝ်ႈယေး ၽူဝ်မေးလႆႈလဵင်ႉၸဝ်ႈတီႈၸဝ်ႈတၢင်း ဢလူဝ်း လႆႈတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေးၵၼ်။ မိူဝ်ႈၼႆႉ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်ႇၶႃႈ ၼင်ႇႁိုဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼၼ်ႉ တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈသိုဝ်ႉလူတ်ႉလႃးၵႃးၶီႇမႃး သူးတွင်းတိူင်ႇ ႁႂ်ႈလူတ်ႉလႃးၵႃးၶီႇၼၼ်ႉ ႁေႃႈၵႂႃႇဝၢၼ်ႈတႂ်ႈမိူင်းၼိူဝ် ႁေႃႈၵႂႃႇတၢင်းဝၢၼ်ႈလႂ်မိူင်းလႂ် တၢင်းတူၵ်းတၢင်းဢွၵ်ႇ တၢင်းႁွင်ႇတၢင်းၸၢၼ်းသေတႃႉၼႆၵေႃႈ လွတ်ႈၽေးလွတ်ႈလၢၼ် ၽေးၵၢင်းယၢၼ်ၵၢင်း ဢဝ်ၵႂႃႇၵႃႉၵႂႃႇၶၢႆၵေႃႈ ႁႂ်ႈၵႃႉဢွင်ႇၶၢႆမၢၼ် မီးလုၵ်ႈလၢင်းလုၵ်ႈလၢၼ်ၵေႃႈ ယႃႇပေလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ တေတင်ႈၵေႃႇတင်ႈပုၵ်းတင်ႈလွင်ႈလႂ် ၸႂ်ႁဝ်းႁႂ်ႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၵၢမ်ႇၸႃႇတႃႇဝႃႇသၼႃႇ ႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်း မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉႁႂ်ႈထုၵ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ ႁူဝ်ဢမ်ႇႁႅင်ႈ ႁႂ်ႈႁဝ်းလႆႈပုၵ်ႈၸေႃႇၵူဝ်းၵႂၢႆႇထႅင်ႈ တၢင်းႁၢင်ဢမ်ႇႁႅင်ႈ မၼ်းၵေႃႈတေလႆႈၵိုၼ်းၵႂႃႇၼႃႈ ႁႂ်ႈႁဝ်းၶႃႈမီးငိုၼ်းၶမ်း ဢုၵ်ႉၸႃႇပိတ်ႉၸေးၵၼ်။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ မႃးတီႈသႅင်ၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉ ၶူဝ်းၶိူင်ႈၸႂ်ႉၾႆး ပုၵ်းၸွတ်ႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈ ၶၢႆးၼႂ်း မႃးတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်းၸွတ်ႇၵူဝ်းၵႆႇ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထု ငိုၼ်းလႆႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆး ပၢၼ်ၵဝ်ႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈ ပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်းၸွတ်ႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမူင်ႇပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်းၸွတ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းဝဵင်းဝဵင်းႁႅင်းၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်းၸွတ်ႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈဢေႃႈ။ ၼွင်ႉႁိူဝ်းပီႈတႃႉ ၵွမ်ႈပေႃးလႆႈတၢင်းသွၼ် ႁၼ်လၢႆလၢႆ သၢႆတႃႁဝ်းသွႆး ပီႈတၵ်းၽွႆႈၼႄသေ သေလူးဢၵျေး ပီႈဢမ်ႇတၢၼ်ႇၶမ်း သွႆးၶမ်းၶၼ်။ ဢၼ်ၼႆႉပဵၼ်လွင်ႈတၢင်းသုၵ်ႉယုင်ႈ ပူႇၶီႇမဝ်ၼႆႉ ႁၵ်ႉၶီႇမဝ်။ သၢႆပီႈသဝ်း တီႈလႂ်ၵေႃႈဢမ်ႇပျေႃႇ မိူဝ်ႈယင်းမႃးႁူပ်ႉထူပ်း သူႁၵ်ႉဢိူၺ်းၼေႃႈၼႄႇ။ ပၼ်ႁႃပီႈတႄႉ ၼွင်ႉၸုင်လႆႈႁႃႉ ၶၼႃႇလီ တေႃႇမႃးၸႃႇ တႃႇၼွင်ႉၶမ်းႁၵ်ႉပႅင်း ပီႈၼမ်ၸီႉမိူၼ်မိူဝ်ႈယၢမ်းၼၼ်ႉ။ ပၼ်ႁႃပီႈတႄႉ ၼွင်ႉၸုင်လႆႈႁႃႉ ၶၼႃႇလီ တေႃႇမႃးၸႃႇ တႃႇၼွင်ႉၶမ်းႁၵ်ႉပႅင်း ပီႈၼမ်ၸီႉမိူၼ်မိူဝ်ႈယၢမ်းၼၼ်ႉ။ ဢၼ်ၼႆႉပဵၼ်လွင်ႈၶမ်းၼွင်ႉမူင်းယဝ်ႉ သႂ်ႇပီႈလူင်ဝႃႈၼႃႇ မႃးလႄႈပူႇ။ ထူတႄႉ ထူတႄႉ ဢီးမႄႈတႆး ၽႆးဝႆႉၶႄႇ မေႃလႆႈႁဵတ်းႁၢင်ႈႁဵတ်းၽၢင်လူင်ၼႆၼေႃႈ။ တပေႃးမႃးတူၺ်းယိၼ်းလႄႈ လၢတ်ႈမေႃၶႆႈပေႃးလႆႈလႅင်းသႂ်။ တပေႃးမႃးတူၺ်းယိၼ်းလႄႈ လၢတ်ႈမေႃၶႆႈပေႃးလႆႈလႅင်းသႂ်လူး။ သၢႆပီႈတင်းသမ်ႉ တေလႆႈၸွင်ႇၵေႃႈၼေႃႈ ဢၵျွင်းၼင်ႇၼႆမႃး။ ပီႈတၵ်းလႆႈသွၼ်မုင်ႈတူၺ်း ပီႈၵူၺ်းၶႂ်ႈမျေႃႇမျၢင်ႇ တၢင်းႁၢင်ႈလီၼွင်ႉ မႃးသွင်ႇၸဵၵ်ႉသႂ်ႇမၼ်း တီႈႁဵင်သႂ်ႇၼႆႁၵ်ႉဢိူဝ်ႈၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉၵဵင်းႁၢႆး ၼွင်ႉယိင်းၼွင်ႉၸၢႆးတၢင်းလမ်းပၢင်း ပီႈၼွင်ႉလူင်ဢလၢင်း ယူႇတၢင်းရယွင်း ပုၼ်ႈၽွၼ်းတႃႇတီႈတေ ပုၵ်ႈၸေႃႇၵူဝ်းၵႂႆႇတႆႈပႅတ်ႈ ၸိူဝ်ႉၸၢတ်ႈၵိူတ်ႇပီမႃႉၶမ်း ၽူႈမီးၼမ်ႉၵမ်ႇၵျူဝ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼေႃႈ။ မိူဝ်ႈလႂ်ၼၵႃးပႆႇၵႂႃႇၵေႃႈ ပွင်ႇဝႃႈ တိုၵ်ႉပဵၼ်ပီမႃႉၶမ်း ၵူၼ်းၵိူတ်ႇပီမႃ ၵူၼ်းၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း ၼမ်ႉၵမ်ႇၵျူဝ်ႇၸတႃႇဝႃႇသၼႃႇ ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉယဵပ်ႇယၢင်ႈၶဝ်ႈ 24 25 ႁဝ်းၶႃႈႁူႉတူဝ်ၵေႃႉလဵဝ် ပွင်ႇၸႅင်ႈလႅင်းၵမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇၵေႃႉလဵဝ် ႁဵတ်းတေႃႇၵေႃႇမၼ်းသင် တၼ်းယၼ်ၶိုၼ်ႈ မီးတၢင်းၸိုၼ်ႈသၢမ် မီးတၢင်းသႃႇယႃႇသိူဝ်းၸႂ်ၶမ်းၼႂ် မႆႈတၢင်းၼွၵ်ႈ မဝ်ႇၵႃးမႆႈပႃးၼႂ်းမၢၵ်ႇႁူဝ်ၸႂ် ပေႃးဢမ်ႇလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇမိူၼ်ၼင်ႇပိူၼ်ႈ လိူၼ်လပ်းၶိူဝ်းတႆးပိူၼ်ႈလႄႇၵၼ် သၢႆၶူၼ်ႁူဝ် 800 ၵဵဝ်ႇဢၼ်ၵဵဝ်ႇပိူဝ်ႉ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႉ ပႅတ်ႈၵၼ်ၵူၼ်းၵမ်ႈၼမ်ၼမ် လႄႇၵၼ်ၽိတ်းပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂႆႇတႆႈ လိူၼ်ၵမ်ႇတေၵႂႃႇလပ်း ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 28 လိူၼ်ၵမ်လွင်ႈ 15 ၶမ်ႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉ ပႅတ်ႈၵၼ်ၶႃႈ။ ၵူၺ်းၼႃႇဝႃႈ တီႈၸမ်ၶဝ်ႈမႃးလွႆးငွႆး ငွႆးၶဝ်ႈမႃးၵူႈလိူၼ်ဝူင်ႈဝၼ်းယဝ်ႉၼႆၵေႃႈ ပေႃးလႅၵ်ႈလၢႆႈ ပီၵေႃးၸႃႇယဝ်ႉ ပေႃးလႅၵ်ႈလၢႆႈ ၼၵႃးငူးယႂ်ႇသွင်ႇမိူဝ်းယဝ်ႉၼႆၵေႃႈ ငူးဢွၼ်ႇမႃးတၢင်ႇတီႈၵေႃႈ တေယဵၼ်းၵႂႃႇပဵၼ်ပီမႃႉၶမ်း ၶွင်ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်းလႄႈ ဢင်းၵႃးလႄႈၸၼေႇ။ ၵျႃႇသပတေး ဝၼ်းၽတ်းၼႆႉ ပဵၼ်လုၵ်ႈဝၼ်းဢူၼ်ႈပိူဝ်ႉ ဢင်းၵႃးလႄႈၸၼေႇ ပဵၼ်လုၵ်ႈဝၼ်းတီႈႁႂ်ႈမီးတၢင်းၽင်သတိ လွင်ႈၶိူင်ႈၸၢၵ်ႈ ၼႃႈတီႈႁဝ်းယူႇၸွမ်းၶိူင်ႈၸၢၵ်ႈ ယူႇလူတ်ႉလႃးၵႃးၶီႇႁေႃႈၵႃး ႁပ်ႉၵိၼ်ၸၢင်ႈယူႇတႃႇသေႇ ဢၼ်တရႄႇၶႃႈ။ သွင်လုၵ်ႈဝၼ်းၼႆႉၼေႃႈ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ပီတေမႃး ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆတႃႈၶီႈလဵၵ်း ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ် တီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလိၼ် ၵႂႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇတၢင်းႁူၺ်ႈၶႆႉ သၼ်ၵွင်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင် တီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈဢၼ်ၼႆႉၶႃႈ ဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ယဝ်ႉၵေႃႈ လဵင်ႉၸဝ်ႈတီႈၸဝ်ႈတၢင်းၵၼ် ၸမ်ၸမ်ၼႆႉၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 20 ၶႅမ်ႉလီၼႃႇၶႃႈ။ ဢင်းၵႃးတီႈ 21 ၼၼ်ႉ ပဵၼ်ဝၼ်းသိၼ်ဝၼ်းၽြႃး လွင်ႈလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးဢမ်ႇတၼ်းဝၼ်းတီႈ 20 ၵေႃႈ တေၵႂႃႇလႆႈထႅင်ႈၵမ်းၼိုင်ႈၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 23 ဝၼ်းၼၼ်ႉလဵင်ႉလႆႈၶႃႈ လွင်ႈၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တိူဝ်ႉထီႇၵၼ် မွင်ၵေႃႉလႆႈတၢင်းၼမ် မွင်ၵေႃႉၵေႃႈလႆႈဢမ်ႇႁူႉၵႃႈလၢႆသႅၼ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈမႄႈသူၺ်ႇ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇမႃးဝႆႉ ပေႃႈၸေးလေး တေတႆႈပႅတ်ႈဢေႃႈ။ ပၢတ်ႈၼႆႉ လႆႈၼမ်ၶႃႈ လႆႈၶႃႈ။ သႅင်ႇမႄႈပႃႈမႃးလီး ပိူၼ်ႈပိၵ်ႉႁေဝၼ်း ဢမ်ႇပိၵ်ႉႁေဝၼ်း ပီႈၼွင်ႉႁဝ်းၶႃႈ။ သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း။ သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူႉၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ မိူင်းထႆးပွတ်းၵၢင် တီႈၸၢႆးဢူဝ်း ၼၢင်းသီၼူၼ်း ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 19 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်ၵမ်လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႉ 1386 ၶု မိူဝ်ႈလဵဝ် ပဵၼ်ပီၼၵႃးငူးယႂ်ႇ။ ဢၼ်ၼႆႉၶႃႈ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် တီႈလႆႈႁူမ်ႈႁွမ်းပွင်ဝတ်ႉထုငိုၼ်း တီႈလႆႈပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီ တေၸႃႉၶုတ်းၶုမ်သဝ်း လုမ်သဝ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီ တေၸႃႉတႄႇၼႃႈႁိူၼ်းတႃယေး ႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇပဵၼ်ပုၼ်ႈၽွၼ်းလီ ၺႃးဝၼ်းၽီၵိၼ်ၵူၼ်းပႃး။ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇႁႅင်းဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ ႁူမ်ႈႁွမ်းပွင်တီႈၼၼ်ႈ တီႈပိူၼ်ႈမႄးၼႃႇလီႇ ၶၢႆၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ယဝ်ႉၵေႃႈ တီႈႁိူၼ်းမႄႈထဝ်ႈယူင်ႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ 90 တွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ဢဝ်ဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆး ၶၢႆၶဝ်ႈၽၵ်းၼၼ်ႉဢေႃႈ။ ယဝ်ႉၵေႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်း ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈၼၼ်ႉ တႃႇဝုၼ်ႇပုၼ်ႈၽွၼ်း ႁွင်ႉၶႂၼ်ၶႂၼ်မႃးယူႇၶႃႈ။ ပေႃးလွင်ႈၽုၵ်ႇလွင်ႈသွမ်ႈ ဢဝ်ႁူဝ်တီႈယူႇ ၼႂ်းလိၼ်ထူဝ်ႇလိၼ်ၶိင် ဢႃႇလူး ၽၵ်းမီႇၽၵ်းႁေႃလႆႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် တေမႃးလႄႇၸႂ်းႁႃႁဝ်း ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၶႃႈ မႃးပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇ ၽႆးၸပ်းတဵၼ်းတႆႈလႆႈ။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶႄႉလွင်ႈၶဵင်ႇ မီးလွင်ႈဢွၵ်ႇတႃပႆတၢင်း မီးလွင်ႈဢွၵ်ႇၶၢဝ်းတၢင်းဝႃႈ ၼင်ႇႁိုဝ်တေလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၵူဝ်းၵႂၢႆႇ ၽႆးၸပ်းတဵၼ်းတႆး လိူဝ်သေဝၼ်းၸၼေႇ ဝၼ်းသဝ် တီႈ 18 မိူဝ်ႈၼႆႉယဝ်ႉ တေမီးတၼင်းလႃႇ ဝၼ်းၸၼ် တီႈ 20 ၵမ်ႇလွင်ႈ 7 ၶမ်ႈ ဝၼ်းၽိတ်ႉ၊ ဢၢင်ႇၵႃႇ တီႈ 21 လိူၼ်ၵမ်ႇလွင်ႈ 8 ၶမ်ႈ ဝၼ်းသိၼ် ဝၼ်းၽြႃး၊ ၵျႃႇသပတေး ဝၼ်းၽတ်း တီႈ 23 လိူၼ်ၵမ်ႇလွင်ႈ 10 ၶမ်ႈ၊ ၸၼေႇ ဝၼ်းသဝ် တီႈ 25 လိူၼ်ၵမ်ႇလွင်ႈ 14 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 27 လိူၼ်ၵမ်ႇလွင်ႈ 14 ၶမ်ႈ ဝၼ်းၽိတ်ႉ။ ယဝ်ႉၵေႃႈ ၸိူဝ်းၸႃႉတေတႆႈပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇၽႆးၸပ်းတဵၼ်းတႆး ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 28 လိူၼ်ၵမ်ႇလွင်ႈ 15 ၶမ်ႈ လိူၼ်ၵမ်လပ်း။ ဝၼ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ။ ယဝ်ႉၵေႃႈ တႆႈဢဝ်ၶိုၼ်းၵေႃႈ တေပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 31 တေပဵၼ်လိူၼ် 3 မႂ်ႇ ၶိုၼ်ႈ 3 ၶမ်ႈ၊ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼမ်ႉ တူၵ်းတၢင်းယၢပ်ႇၵိၼ်း။ ဝၼ်းၼၼ်ႉ ၸင်ႇၵွႆႈတႆႈဢဝ်ၶိုၼ်း။ ဝၼ်းတႆႈဢဝ်ၶိုၼ်းၼၼ်ႉၵေႃႈ ပွင်လေႃးၵၼ်လႆႈ ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ဢုၵ်ႉၸႃႇပီႈၸေးၼမ်လိူင်ႇ။ ၶေႃယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေဢမ်ႇၽိတ်းပိူင်ႈႁိူင်းၵိူင်းၼႂ်း ပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃး တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆဝီႈဝၢၼ်ႈမိူင်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ်ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေလႆႈတႅမ်ႈၸိုဝ်ႈၼႃႇမ ၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယု ဢသၢၵ်ႈ ဢယွႆႇဢသၢၵ်ႈ ပီပိုင်ႈပီဢိင်သႂ်ႇ ၼႂ်းတီႈလႅမ်ႈတဵၼ်း လႆႈၽိတ်ႈပၢင်း ပူႇၸေႃႇမႃး ၵူဝ်းၵႂၢႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ႁူပ်ႉထူပ်းတၢင်းယူႇလီမၢၵ်ႈမီးသေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ပၢၼ်ပဵၼ်ၵူၼ်း လႆႈသၢင်ႈပႃႇရမီႇ ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်းတႃ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ႁႂ်ႈလီႁႂ်ႈၵျႃႉ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ ၸႂ်ႉၸမ်ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။